မၢႆတွင်းပၼ်ဝၼ်းၵိူတ်ႇ ၼွင်ႉႁွမ်ၼူၼ်း ၽူႈပိၼ်ႇသဵင်တႆး ၸုမ်းတႆးၵေႃႉလီ ဢႃႇယုထူၼ်ႈတဵမ် 19 ၶူပ်ႇ။ မိူဝ်ႈၼႆႉပဵၼ်ဝၼ်းၵိူတ်ႇႁွမ်ၼူၼ်းၼေႃႈ ႁွမ်ၼူၼ်း။ ဢေႃႈ ၸဝ်ႈၶႃႈ။ ႁဝ်းၶႃႈႁႅၼ်းၶႅပ်းဝႆႉလူးၼၼ်ႉ။ ႁဝ်းၶႃႈႁႅၼ်းၶႅပ်းဝႆႉ ၵူႈမႅၼ်ႈၼေႃႈ သြႃႇမႃးၵေႃႈ ႁႂ်ႈတီႈမႃးႁႃၵမ်း ၵမ်းၼႆႉ ၵႅမ်ႈသိုဝ်ႉဝႆႉၵႃႈ သိုဝ်ႉၼႃႇ ႁႃႁႅၼ်းဝႆႉၼႃႇ ႁႃႁႅၼ်းဝႆႉဢဝ်လီလီၼႃႇ။ ဢူဝ်ႇၶေႇ ဢူဝ်ႇၶေႇ ႁႃႁႅၼ်း ဝႆႉၼႂ်းၾဵတ်ႉပုၵ်ႉၼႃႇ။ ၸဝ်ႈၵေႃႈလၢႆးၶႅင်ႇ ၵမ်းၼႆႉၵိၼ်ဢဝ်ၵူၺ်းၵေႃႈ မႃး မႃး ႁဝ်းႁႃႁႅၼ်းၶႅပ်းဝႆႉၼႆၼႃႇ။ မႃးၼႆႉ တွၼ်ႈၼႃႈၵေႃႈ ပိူၼ်ႈၼႆႉ ႁဝ်းတေႁွင်ႉၵႂၢမ်းယၢင်ႇလီၼၼ်ႉ။ ဢေႃႈ ပၢၼ်ႇမိူဝ်ႈပၢၼ်ႇၶႅပ်း တီႈလူင် ဢဝ်ပၢၼ်ႇၶႅပ်းႁႃႉမႃးတီႈၵေႃႈ ဢဝ်ပၢၼ်ႇၶႅပ်းႁႃႉမႃး ၼႆႉၵႂႃႇ ပၢၼ်ႇၶႅပ်းႁႃႉၼႆႉသြႃႇ။ ဢူဝ်ႈ လႃႈလီၼႆႉ ႁႃႉ တေႃႈၶဝ်မုၼ်းၵႄႈၶႃႈမႃးၼႃႇ။ သြႃႇ ပႂ်ႉတူၺ်းၼႃႇ မုၼ်းၵႄႈၶႃႈၼႆႉလႄႈ ဢႅၼ်ႇၼၼ်ႉၼႃႇ ၼႆႉၼႃႇ ၶဝ်မုၼ်းၵႄႈၶႃႈၼႆႉၼႃႇ။ မႃး ၸင်ႇၼၼ်ၼႃႇ ယင်းႁၢင်ႈဢႅပ်ႇၵႂႃႇဝႆႈၽြႃးဝႆႉလႃႇ လိူၼ် 5 လိူၼ်မူၼ်းၼႃႇ မိူဝ်ႈၼႆႉ။ တီႈၸႂ်ႈၼႆႉ ႁဵတ်းၼႆၼႃႇ သြႃႇၵေႃႈ ၼႆႉၼႃႇ သြႃႇလဝ်ႈ ၶိုၵ်ႉႁႂ်ႈဝူၼ်ႉၼႃႇ ၽြႃးတြႃးသင်ႇၶႃႇ ႁဵတ်းၼႆၼႃႇ။ မၼ်းလႅပ်ႈမႃးၵမ်း ၼႆႉ ၵေႃႈၸွင်ႇဝႃႈ ၽြႃးတြႃးသင်ႇၶႃႇၼႃႇ လႅပ်ႈဢႃႈ လႅပ်ႈ ပေႃးၼၼ် တီႈႁိုဝ်လႅပ်ႈၼၼ်ႉ ႁဵတ်းၼႆ ႁဵတ်းၼၼ်ၼႃႇ ၽႃႇသႃႇ သႃႇသၼႃႇ ၸိူဝ်ႉၸၢတ်ႈၼႆႉ ဢေႃႈ ပႃးၵႂႃႇမူတ်းယဝ်ႉၼႃႇ။ ဢူၺ်း ၼၼ်ႉၼႃႇ ၼႆႉ ၽႃႇသႃႇၼႆႉ ၽႃႇသႃႇၼႆႉ ယႃႇပေႁႂ်ႈ ဢေႃႈ မၼ်းၶႂ်ႈမၢႆထိုင်ဝႃႈ ၸိူင်ႉၼႆ ႁိုဝ်ၼၼ်ႉ ၽႃႇသႃႇၼႆႉ ယႃႇပေႁႂ်ႈလႆႈလိုမ်း ၵႂၢမ်းတႆး ၽႃႇသႃႇႁဝ်းၼႆႉၼႃႇၵၼ်ၼေႃႈ ၵႂၢမ်းတႆးႁဝ်းၼႆႉ ၸိူင်ႉၼၼ်ၶႃႈၼႃႇ။ ၼၼ်ႉ သႃႇသၼႃႇ သႃႇသၼႃႇ ယႃႇပေႁႂ်ႈၼွင်ႉၵဝ်လိုမ်းဝႃႈ ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇ ၵူၺ်းၼႃႇ ယႃႇပေၵဝ်းၸၢင်ႈထၢမ်ၼႃႇ။ ၼႆႉ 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 ၵမ်းလိုၼ်းသုတ်းၼႆႉ လမ်ႇလွႆးပိူၼ်ႈ လမ်ႇလွႆးပိူၼ်ႈၼႆႉၵွၼ်ႇၼႃႇ။ ၸိူဝ်ႉၸၢတ်ႈ ၸိူဝ်ႉၸၢတ်ႈ ဢၼ်ၼႆႉၵေႃႈ မၼ်းဢၼ်လမ်ႇလွင်ႈၼႆႉ ၼွင်ႉၵေႃႈ ယႃႇပေလႅၼ်ႈၸွမ်းၶိူဝ်းပိူၼ်ႈ ၼမ်ၼႃႇလႃႈၼႆႉၼေႃႈ။ ၶႂ်ႈဝႃႈၼၼ်ၼႃႇ။ တီႈၵႂၢင်ႁႃႉ ယဵတ်းဢၼ်ၼႆႉၼႃႇ မၼ်းတိုၼ်းမႅၼ်ႈသေ မဵဝ်းမဵဝ်းႁႃႉဝႃႈ။ ၼႆႉႁဝ်း ၸပ်းတီႈၼႆႈႁွင်ႈၵႂၢမ်း ၸပ်းတီႈၼႆႈႁွင်ႈၵႂၢမ်းၼႆႉ။ ႁႂ်ႈႁွမ်ၼူၼ်းၸပ်းၼႆႉ တဵၼ်းၼႆႉ။ ႁႃႉ ၸဝ်ႈၵေႃႈၸပ်းဢႃႈ။ မႄႈပဝ်ႇၶိုၼ်း ၸပ်းဢႃႈ။ ၼၼ်ႉ တီႈၼေႃႈ ၵႆႉယၢမ်ႈလီၼႃႇ ဝႃႈၼၼ်ၼႃႇ ဝၼ်းၵိူတ်ႇမိူင်းႁဝ်းၼႃႇ။ ႁေး ႁဝ်းၵႂၢမ်းႁေး ထိုင်ၼွၼ်းမွၵ်ႇထိုင်ၵေႃႈယၢၼ်ၵႆ တႅဝ်း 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 ၶႃႈၽွင်ႈယၢမ်းလႆႈပဵၼ်ဝႆႉၸိူင်ႉႁိုဝ် ၽွင်ႈၼၢင်းမိူဝ်းသဝ်းဝၢၼ်ႈမိူင်းတီႈ ၵႆ လဵဝ်ယူႇ လဵဝ်ၵမ်းၼႆႉၶႃႈ မႃးလႄႈ လဵဝ်ဢႃႈ လဵဝ် တေႁူႉလႄႈ သူၵေႃႈဝႃႈ ႁႆႈႁႆႈၼႆႉ ႁွင်ႉၵေႃႈ ဢူဝ်ႈ ပိူၼ်ႈၼၼ်ႉၼႃႇ ႁတ်းတီႈႁွင်ႉႁိုဝ် ပိူၼ်ႈၼၼ်ႉ ၵမ်းတီႈႁၼ်လႅင်းမႆႈႁူဝ် ႁတ်းတီႈႁွင်ႉႁိုဝ် ဝႃႈၼႆ သၢဝ်သူၼႃႇ ပေႃးၼႆႉ လွၵ်ႇၵမ်း ၼႆႉၶီႈမၼ်းၸဝ်ႈယိပ်းယဝ်ႉ သၢဝ်ဝႃႈၵဝ်ၼႃႇ ငွၵ်ႈငွၵ်ႈၼၼ်ႉ ၸိူင်ႉၼၼ်ၵႂႃႇ ၼႃႈယဝ်ႉယိင်းပဵၼ်ႁူဝ်ယဝ်ႉ ၸဵပ်းၼမ်ႉတႃပၼ်မႃး ဢဝ်သၢႆၸႂ်သေ တႃၵႆတိုၵ်ႉတွင်းယူႇ ဢၼ်ၼၼ်ႉ ၼၼ်ႉပဵၼ်လမ်ယႃႈၼၼ်ႉ ဢၼ်ဝႃႈၼၼ်ႉလမ်ယႃႈၼၼ်ႉ ၵမ်းၼၼ်ႉၼႆႉ ၵမ်း ပုၼ်ႈၼၼ်ႉၼႆႉ မၼ်း ဝႃႈမၼ်းၵိူတ်ႇၼႆႉ ယင်းၵေႃႈတီႈတီႈ ယင်းၵေႃႈသၢဝ်ဢႃႈ ယင်းထူယူႇၵေႃႈ ယင်းထူယူႇ ယင်းၸိူင်ႉၼႆဢႃႈ။ ဢေႃႈ ႁူဝ် ၼႆႉ ၼႆႉ ႁူဝ် ဢေႃႈ ယူႇထူ ဢေႃႈ ၸႂ်ႈ ဢေႃႈ ယူႇထူဢႃႈ ထူယူႇၼႃႇ ထူယူႇ ထူယူႇၼႃႇ ထူယူႇ ထူယူႇ Happy birthday to you ထူ ၼႆႉၼၼ်ႉၼႃႇ တႄႉၼႃႇ Happy birthday to you. Happy birthday to you. မႂ်ႇသုင်ဝၼ်းၵိူတ်ႇ မႂ်ႇသုင်ဝၼ်းၵိူတ်ႇ to you. ၵွပ်ႈၼႆ ႁဝ်းတီႈမၼ်းဝႃႈႁိုဝ်ၼႃႇ။ ဢၼ်ဝႃႈ မႂ်ႇသုင်ဝၼ်းၵိူတ်ႇ to you ဢၼ် ၸႂ်ႈၼႆႉ မႂ်ႇသုင်ဝၼ်းၵိူတ်ႇ ၸူးသူ မႂ်ႇသုင်ဝၼ်းၵိူတ်ႇ ၸူးသူ မႂ်ႇသုင်ဝၼ်းၵိူတ်ႇ ၸူးသုင်ဝၼ်းၵိူတ်ႇ မႂ်ႇသုင်ဝၼ်းၵိူတ်ႇ to you ဢေႈ လႆႈၵႂႃႇ ဢဝ်ၵႂၢမ်းၼၼ်ႉၼႃႇ တီႈပႆၼေႃႈ။ ဢီႈသင်လႃႇၼၼ်ႉ ပိူၼ်ႈၵၼ်ႉႁူမ်ၸူမ်းပၼ်ဝၼ်းၵိူတ်ႇ ႁဵတ်းသင်ၼမ် ပေႃးတူႇသိုင်ႉသိုင်ႉလႃႇဢီႈ။ ဢၼ်ၽၢၵ်ႇၵဵတ်ႇၼူၼ်း ဢေႃႈ ႁၢင်ႈႁႅၼ်းဝႆႉၼႃႇ။ ဢေႃႈ ၶႅမ်ႉလႄႈၵေႃႈ ႁၢင်ႈႁႅၼ်းဝႆႉၼႃႇ။ ၼႆႉၼႃႇ ႁႃႉ တေၽႃႇ ႁွမ်ၼႆႉၼေႃႈ ပႆၵႆၵႆ တီႈၼေႃႈ ပႆၵႆၵႆ ၵႂႃႇပႆ ၵႂႃႇပႆ ၼႆႉဝႃႈ ပႆၵႆၵႆ ဢူဝ်း ၶဝ်ႈမုၼ်းၵႄႈ မၼ်းပဵၼ်မၢၵ်ႇလၢင်းလူင်ႁိုဝ်လႃႇၼၼ်ႉတူဝ်ႈ ၵိုင်ႇတၢင်းၼႃႈၸဝ်ႈဝၼ်းၵိူတ်ႇ ၼၼ်ႉပေႃးတူႇတႄႉၵေႃႈ ၸၢင်ႈဢီႈႁိုဝ် ယွၼ်ႉဢဝ်လႄႈပီႈ ဢၼ်ၼႆႉပဵၼ် Happy Birthday မိူင်းတႆး ဢၼ်ဝႃႈၼၼ်ႉၼႃႇ။ ၼႆႉ ပေႃး ၸွင်ႇတေပေႃး ၼႆႉၼႃႇ ၼၼ်ႉ ဢၢႆႈ သူင်ႇၽႃႇၵႂႃႇ ၼႆႉ ၶဵၵ်ႈၼႃႇၼႆႉ။ သူင်ႇၽႃႇၵႂႃႇ ပေႃးလူး။ ၵႃႈႁိုဝ် ၽႃႇ ၽဵင်ႇၵၼ် သီႇၽႃႇ သီႇပွတ်း။ ၼႆႉၼႃႇ သီႇပွတ်းၼႃႇ။ ဢီႈသျႃးဝႃႈ ၶႅမ်ႉလႅပ်ႈ ဢီႈသျႃး မီးၵႂၢင်ႈမႃးတီႈၼၼ်ႈၼေႃႈ ဢဝ်လိူင်ႈပႆၼေႃႈ။ မၼ်းလၢင်ႉၵေႃႈ ၵေႃႈမႃးႁဵတ်းဝၼ်းၵိူတ်ႇပၼ်ပိူၼ်ႈၼေႃႈ။ ယူႇဝႃႈတေပဵၼ်တႄႉၼႃႇ။ ၸႂ်ႈလႄႈၼႆႉ လၢႆးတႆးတႆး ဝႃႈ လူတ်ႉလၢတ်ႈၼႃႇ ၸႂ်လမ်ၼႃႇၼႆႉ ၵေႃႈ ဢဝ်။ ဢူဝ်ႈ မႂ်ႇသုင်ဝၼ်းၵိူတ်ႇ ၵၼ်လႆႈဢႃႈ။ ၺၢတ်ႈတီႈၵေႃႈပဵၼ်တီႈ ၺၢတ်ႈတီႈ ၺၢတ်ႈတီႈ Happy birthday to you. Happy birthday to you. Happy birthday to you. မႃးလႄႈၶႃႈ။ ၽူႈ ၵမ်းလဵဝ်ၼႆႉ ၵမ်းလဵဝ်ၼႆႉ ၼၢင်းၵဵဝ်ႇ ၵမ်းလဵဝ်ၼႆႉ ၼၢင်းၵဵဝ်ႇ ၼၢင်းၵဵဝ်ႇ ဢဝ်မႃး ဢဝ်မႃးၵၼ်ၼႃႈ တူဝ်သိင်ႇဝႆႉ ဢလူဝ်းဢိူၺ်း။ ၶွပ်ႈၸႂ်ထိုင်လၢၼ်ႉမွၵ်ႇၵွၼ် တီႈႁဵတ်းၶဝ်ႈမုၼ်းၵဵၵ်ႉ မၢႆတွင်းဝၼ်းၵိူတ်ႇ လႄႈ ၶဝ်ႈမုၼ်းဝၢၼ် ၵူႈၸိူဝ်ႉၸိူဝ်ႉ။ ႁူင်းႁဵတ်းၶဝ်ႈမုၼ်းဝၢၼ် လၢၼ်ႉမွၵ်ႇၵွၼ်ၼႆႉ ပၵ်းသဝ်းဝႆႉတီႈပွၵ်ႉ 1 ဝဵင်းလၢႆးၶႃႈ၊ ယူႇဝႆႉၽၢႆႇႁွင်ႇၵျွင်းႁေႃၶမ်း။ ႁပ်ႉႁဵတ်းပၼ်ၶဝ်ႈမုၼ်းၵဵၵ်ႉ မၢႆတွင်းဝၼ်းၵိူတ်ႇလႄႈ ဢိၵ်ႇပႃးတင်းၶဝ်ႈမုၼ်းဝၢၼ် ၵူႈၸိူဝ်ႉၸိူဝ်ႉၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈႁဵတ်းပၼ်မၢႆတွင်းဝၼ်းၵိူတ်ႇ ၵေႃႉဢၼ်ၸဝ်ႈၵဝ်ႇႁၵ်ႉၼၼ်ႉ ပေႃးဝႃႈၼႆၸိုင် ၵပ်းသိုပ်ႇလႆႈတီႈ 09250252405 တီႈၼႆႈၼႆႉ လႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ၼွင်ႉဢွၼ်ႇၵေႃႈ ပီ 5 ၶႃႈ ယူႇတၢင်းလင်ပိူၼ်ႈၼႃႇ။ ၼၢင်းၶယၼ်မႃး ပေႃႈတႃႇပူႇပႃႉလဝ်ႈၵေႃႈ ဢေႃႈ ၶႃႈ ပေႃးယၢၵ်ႈၶၢႆပဵင်း ဢၼ်ႁဝ်းထႅၵ်ႇၵဵပ်းမိူဝ်ႈၵႆႈၼႃႇ။ ပဵင်း ဢၼ်ၽၢင်ယၢၵ်ႈမိူဝ်ႈၵႆႈၼႆႉ ၽၢႆယၢၵ်ႈၼၼ်ႉ။ ၼႆႉၼၼ်ႉၸႃႉ။ ၽၢင်ႁၢင်ႈၵၢၼ်ၼႆႉၼၼ်ႉ။ ဝႃႈ ဝႃႈ ဢေႃႈ လူင်း လူင်း။ ဢူဝ်ႈ ယႂ်ႇယႂ်ႇ။ ဢူဝ်ႈ ယႂ်ႇၼေႃႈ။ ယႂ်ႇၼႃႇ ၼႃႇ ၼူၼ်းၼေႃႈ။ ၶိုၼ်ႈၼႃႇ ၽဵတ်ႉၵၼ်တႄႉ ၶိုၼ်ႈၼႃႇ ၽဵတ်ႉၼႆႉ။ ယႃႇပေၽိတ်းၵၼ်ၼႃႇ။ မၼ်း မၼ်းလႆႈၵေႃႉယႂ်ႇၶႃႈလႄႈ လႄႈ။ လဵၵ်ႉဢဝ်ၵႂႃႇၼႆႉ သၢမ်ၵေႃႉ သီႇၵေႃႉ။ ၼႆႉ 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 ပၼ်ၶဝ်ၸွႆႈၵႂႃႇဢၼ်ၼၼ်ႉ။ ၸႅၵ်ႇၵၼ်လႄႈ။ မီးလၢႆ မီးသီႇၵေႃႉ။ ပွၼ်ႉမၼ်း မႄႈထဝ်ႈတၢင်း ပွၼ်ႉမႄႈထဝ်ႈတၢင်း။ မႃး မႄႈထဝ်ႈ မႃး။ မႄႈထဝ်ႈ မႃး မႄႈထဝ်ႈ။ မႄႈ။ မႄႈထဝ်ႈ။ ၶဝ်ပဵၼ်ႁူဝ်ၼႃႈၸုမ်း သူလူဝ်ႇ သူလူဝ်ႇ ပွၼ်ႉမၼ်းႁွင်ႉတၢင်းဢေႃႈၼႆႉ။ ပွၼ်ႉမႄႈထဝ်ႈ ပွၼ်ႉပီႈၼုမ်ႇမႃး။ ၶႃႈၵေႃႈ သုပ်းပၼ်မၢၵ်ႇႁူဝ် လူဝ်ႇပွၼ်ႉၶၢင်ႈတၢင်းယဝ်ႉ။ ႁဝ်းၵေႃႈ ပေႃးပီႈလဵဝ် ႁဝ်းလူဝ်ႇပွၼ်ႉႁွင်ႉတၢင်းယဝ်ႉ။ ၵွင်လႄႈ ငူၼ်း။ ဢဝ် ထိုဝ်ပၼ်လူၺ်ႈၼၼ်ႉၵေႃႈမႃး ၶဝ်တွင်ႉမႆႈၼေႃႈ။ ဢူႈ တီႈၼေႃႈ ၸႂ်ႈလၢႆးဢႃႈ လူဝ်ႇပၼ်လူၺ်ႈတၢင်းၵွၼ်ႇၼႃႇ။ ဢူႈ ၸႂ်ႈၵေႃႈ ၼႆႉ ယႃႇပေဢဝ်လူၺ်ႈၵၼ်ၼေႃႈ ၵမ်းဢိမ်ႇယဝ်ႉ။ မၼ်းဢိမ်ႇယဝ်ႉၼႆႉ။ ၵူၼ်းၼၼ်ႉ ပေႃးၵိၼ်ဢိမ်ႇမႃး မိူဝ်ႈလႂ်သူၵိၼ်သဵင်ႈၵႂႃႇလူၺ်ႈ။ မိူဝ်ႈလႂ်ၵေႃႈ ပေႃးၵေႃႈဢိမ်ႇမႃး သူၵႂႃႇလူၺ်ႈဢႃႈ။ မႃး မႃး ပၼ်လုၵ်ႈဢွၼ်ႇႁႅၼ်း တၢင်း ၸဝ်ႈဢႃႈ ၸဝ်ႈၼေႃႈ ၵူၼ်းၼႆႉ ယႃႇတူၺ်းႁဝ်း ၼိုင်ႈၵႃႈၼႃႇ ပတ်းလဵၵ်ႉဝႆႉ ၶဝ်ပွၵ်ႈၼႃႇ ယႃႇမၼ်းမႃး ဢၼ်ပႆႇလႆႈၵိၼ် ႁဝ်း မႃးလူၺ်ႈ။ ပၼ်လူင် ပၼ်လူင် ၵမ်း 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 ပၼ်လူင် ၵႂႃႇမႃးၼႆႉ ၶွင်ၼင်ႈၼႆႉ ပၼ်လူင်ပႆႇမူတ်း။ မႃးလႄႈ မႃး ပၼ်လူင် ပၼ်လူင် ဢဝ်ၵႂႃႇၼႃႇ ဢူဝ်ႈ လူင်ပႆႇဝႃႈ ဢၢႆႈၸၢႆး ဢၢႆႈၸၢႆး မႃးလႄႈ မႃးလႄႈ ဢၢႆႈၸၢႆးၵေႃႈ ဢၢႆႈၸၢႆး တူၺ်းတႃႇ ၽႅပ်ႉၵႂႃႇဝႃႈ ပိူၼ်ႈၵႂႃႇမုၼ်းၵႂႃႇမုၼ်းဢႃႈ။ ၸၢႆးၵေႃႈ ၸၢႆးၵေႃႈ တူၺ်းၼႃႇ မႃး ၵူၼ်းလႂ်ၵေႃႈ ဢၢႆႈၸၢႆးၵေႃႈလူဝ်ႇ ပေႃးဝႃႈ ပႆႇတၼ်းလႆႈဢႃႈ မႃးၵႆႉၼႃႇ ၵမ်းၼႃႇ။ ထၢမ်ပႆႇလႆႈ။ ဢေႃႈ ၼၼ်ႉၼႆႉ ၶႃသွင်ၵေႃႉ။ ယႃႇပႆႇလႆႈမႃး။ မူႇသူၵမ်းၼႆႉ ႁဝ်းၼႆႉလႆႈ။ ဢၢႆႈၸၢႆးၵေႃႈ ပေႃးၼႃႇမေႃႈ။ မီးလႆႈ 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 ႁဝ်းၼႃႇ ႁဝ်းၼႃႇ။ ဝၢၼ်တႄႉၶႃႈ ပေႃးသူၵိၼ်ၼႆႉ ပေႃးဝႃႈသူဢဝ်လၢႆႈၵႅမ်ႈၼွင်ႉႁွမ်တိၵ်းတိၵ်း ပေႃးဝႃႈၵဝ်ၵိၼ်ဢိမ်ႇမႃးၼႆ ၵဝ်တေလဵဝ်ၵၼ်ၼၼ်ႉ။ ႁႃႉ ႁႃႉ ႁႃႉ။ ၵေႃႈၽၵ်း ၽၵ်း ၵိၼ်ပၢၼ်ၼႆႉလူး။ ႁဝ်းလႄႈ ၼမ်ၼမ်ၼႆႉၼႆဝႃႈ။ ၵမ်းၼႆႉ ပႆႇတႃႉ ႁႂ်ႈပၼ်ႁႂ်ႈသွၼ်သွမ်ႁၢင်ႈၵႆႉ။ ၼၼ်ႉ ပေႃးၵမ်းပေႃးလဵင်ႉ ႁေႃႈလဵင်ႉ ႁႂ်ႈၵိၼ်ဢဝ်ဢႃႈ။ မၼ်းမီးၽႂ်ၵိၼ်တႄႉၼႃႇ။ ၵႃႈႁဝ်းၵႂႃႇဝၼ်းၵေႃႈ ၵမ်းၼႆႉ ပႆႇတႃႉ။ ဢေႃႈ ၼၼ်ႉၼႃႇ။ ၵမ်း ဝၢၼ်ႈပႆႇတႃႉ ဢဝ်ဢႃႈ။ ၵေႃႈၽႂ်ထႅင်ႈ။ ပီႈၼွင်ႉၽူႈလူတူၺ်း ငဝ်းတူင်ႉပိၼ်ႇသဵင်တႆးႁဝ်းၶႃႈ မိူဝ်ႈၼႆႉႁဝ်းၶႃႈ လႆႈဢဝ်တိုဝ်ႉတၢင်းလီ ပဵၼ်ဝၼ်းၵိူတ်ႇၼွင်ႉႁွမ်ၼူၼ်း ၽူႈပိၼ်ႇသဵင်တႆးႁဝ်း။ ပေႃးၼႂ်းပိုၼ်းၽြႃးၼႆႉ ပီႈၼွင်ႉၶဝ်တေႁူႉၸၵ်းၼႂ်း ၽူႈပၼ်သဵင်ၼၢင်းယသေႃးထရႃႇၼေႃႈ ပီႈၼွင်ႉၶဝ်တေလႆႈႁူႉၸၵ်းၼေႃႈ ၵမ်ႈၽွင်ႈပေႃးၶႂ်ႈႁႂ်ႈၸွမ်းၼၼ်ႉၼႃႇ။ သမ်ႉထႅင်ႈလွင်ႈၼိုင်ႈၶႃႈ ၼႆႉသမ်ႉ ၼႆႉၵေႃႈၶဝ် ၸၢႆးၼွင်ႉ လႅင်းဝၼ်း ႁွင်ႉလႅင်းဝၼ်း ၼႆႉသမ်ႉမႃးပိုတ်ႇလၢၼ်ႉႁဵတ်းၼႃႈၵဵၵ်ႉ ႁဵတ်းၶဝ်ႈမုၼ်းၵဵၵ်ႉ။ ဝၼ်းၵိူတ်ႇလႄႈသင် ၶဝ်ႈမုၼ်း တၵႃႉၶဝ်ႈမုၼ်းဝၢၼ်ၼၼ်ႉၼေႃႈ။ သင်ႇမႃးၶႃႈလႄႈ။ ၶဝ်ၼၼ်ႉလႄႈ ႁဵတ်းၼႆယဝ်ႉလႄႈ ၼႆႉၵေႃႈသမ်ႉပဵၼ်ၼႂ်းၸုမ်းႁဝ်းၼၼ်ႉၵေႃႈ ၼႆႉၵေႃႈသမ်ႉပဵၼ်ၼႂ်းၸုမ်းႁဝ်းၼႆလႄႈ ပဵၼ်တိုဝ်ႉတၢင်းလီ မႃးႁူပ်ႉထူပ်းၵၼ်ၼႆလႄႈ ႁဝ်းၶႃႈၸင်ႇၸတ်းႁဵတ်းပၼ်ဝၼ်းၵိူတ်ႇ ၼွင်ႉႁွမ်ၼူၼ်းၼႆၶႃႈ။ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ၼႆၶႃႈၼႃႇ ပဵၼ်ဝၼ်းၵိူတ်ႇၼွင်ႉႁွမ်ၼူၼ်းၼႆၶႃႈ။